ဢေႃႈၶႃႈ မႂ်ႇသုင်တႆးၵေႃႉတႆးသဵဝ်ႇၶဝ်တင်းသဵင်ႈၶႃႈၼေႃႈ တီႈလႆႈၶဝ်ႈမႃးတူၺ်းပၼ်ဝီႇတီႇဢူဝ်ႇၶႃႈႁဝ်းၼႆႉၶႃႈၼေႃႈ။ ၵေႃႈမိူဝ်ႈၼႆႉၵေႃႈ မီးဢႅပ်ႉမႂ်ႇမႂ်ႇမႃးမွၵ်ႇလၢတ်ႈၼႄပၼ်တႆးၵေႃႉတႆးသဵဝ်ႇၶဝ်ၶႃႈၼေႃႈ။ ၶျွင်ႈ IT တႆးၼႆႉၶႃႈၼေႃႈ ၵေႃႈတေမီးလွၵ်းလၢႆးၵၢၼ်ၸႂ်ႉ IT လၢႆၸိူဝ်ႉလၢႆၼွင်ႉၶႃႈၼေႃႈ။ ၶႃႈၵေႃႈ ၵေႃႉၵဝ်ႇၶႃႈၼေႃႈ သၼ်လွႆၶႂၢင် ဝဵင်းသဝ်ႁိၼ်ၶႃႈၼေႃႈ။ ၵေႃႈၶႃႈၵေႃႈလႆႈႁဵတ်းလူင်းလၢႆဢႅပ်ႉဢႃႈၼႆႉၶႃႈၼေႃႈ ပိူၼ်ႈၵေႃႈတိတ်းတၢမ်းလႆႈတေႁူႉၼႆႉၶႃႈၼေႃႈ။ ၵေႃႈလမ်ႇပႆႇတေတိတ်းတၢမ်း ဢဝ်ၸၢမ်းတိတ်းတၢမ်းတူၺ်းၶႃႈၼေႃႈ။ တေမီးလွၵ်းလၢႆးၵၢၼ်ၸႂ်ႉ IT လၢႆၸိူဝ်ႉလၢႆမဵဝ်းၶႃႈၼေႃႈ။ လွင်ႈလူင်းလိၵ်ႈတႆးၼႂ်းၾူၼ်းႁႃႉ ဢမ်ႇၼၼ်ၵေႃႈ လွင်ႈၵၢၼ်ၸႂ်ႉၶွမ်း ဢီးတိတ်ႉ ဢွတ်ႉ လွင်ႈၵၢၼ်တတ်းတေႃႇဝီႇတီႇဢူဝ်ႇ လွင်ႈၵၢၼ်လူင်းလိၵ်ႈတႆးၼႂ်းၾူၼ်း ၸိူဝ်းၼႆႉၶႃႈၼေႃႈ။ ဢမ်ႇၼၼ်ၼႃႇ တတ်းတေႃႇထၢတ်ႈပုင်ႇ ၸိူဝ်းၼႆႉၶႃႈၼေႃႈ။ ၵေႃႈမီးလွၵ်းလၢႆး လၢႆၸိူဝ်ႉလၢႆမဵဝ်းယူႇၶႃႈၼေႃႈ။ ၵေႃႈၽၢၵ်ႇတႆးၵေႃႉႁဝ်းၶဝ် တိတ်းတၢမ်းပၼ်ပႃးၼႆႉၶႃႈၼေႃႈ။ ၵေႃႈဝၼ်းမိူဝ်ႈၼႆႉၵေႃႈ မီးဢႅပ်ႉ ထႆးတေးလီးၼႆႉၶႃႈၼေႃႈ။ ပဵၼ်ဢႅပ်ႉဢၢၼ်ႇၶၢဝ်ႇၶႃႈၼေႃႈ။ ဢၢၼ်ႇၶၢဝ်ႇၵေႃႈ တေမီးလၢႆးလႆႈၸွမ်းၼႆႉၶႃႈၼေႃႈ လႆႈငိုၼ်းပႃးၼႆႉၶႃႈၼေႃႈ။ ၵေႃႈ ၸူမ်းပႆႇၵႂႃႇတူၺ်းဢႅပ်ႉၵေႃႈ ႁဝ်းမႃးတူၺ်းလွၵ်းလၢႆးၼႃႈတႃဢႅပ်ႉမိူၼ်ၶႃႈၼေႃႈ။ ၸူမ်းပႆႇၵႂႃႇတူၺ်းတၢင်းၼႂ်းၼႆႉၶႃႈၼေႃႈ။ ၵေႃႈလၢတ်ႈၽိတ်းလၢတ်ႈထုၵ်ႇၶႃႈၼေႃႈ။ ၵေႃႈၶႂၢင်းမၼ်းဢိတ်းၶႃႈၼေႃႈ။ ၵေႃႈဢွၼ်တၢင်းသုတ်း ႁဝ်းၵေႃႈၵႂႃႇတူၺ်းတီႈဢႅပ်ႉၶႃႈၼေႃႈ။ ဢႅပ်ႉမၼ်းၼႆႉၶႃႈၼေႃႈ ၼႆႉၶႃႈၼေႃႈ ထႆးတေးလီးၼႆႉၶႃႈၼေႃႈ TH ၼႆႉၶႃႈၼေႃႈ။ ႁဝ်းၵေႃႈတဵၵ်းၶဝ်ႈတီႈဢႅပ်ႉၶႃႈၼေႃႈ။ ၼႆႉၶႃႈ ၼႃႈတႃတၢင်းၼႂ်းတေပဵၼ်ၸိူင်ႉၼႆၶႃႈၼေႃႈ။ ၼႃႈတႃတၢင်းၼႂ်းတေပဵၼ်ၸိူင်ႉၼႆ လႄႈၵေႃႈမီးတီႈဝႃႈ ပၼ်းၶျီးသုၼ်ႇတူဝ်ၼႆႉၶႃႈၼေႃႈ ဝီႇတီႇဢူဝ်ႇၼႆႉၶႃႈၼေႃႈ။ လႄႈၵေႃႈ မီးလၢႆလၢႆမဵဝ်းၶႃႈၼေႃႈ ႁဝ်းတေဢၢၼ်ႇၸိူင်ႉႁိုဝ်ၼႆႉၶႃႈၼေႃႈ။ သင်ၶူမ်း ၵၢၼ်မိူင်း ၵၢၼ်ပၼ်းထိူင်းၼႆႉၶႃႈၼေႃႈ တၢင်ႇပရထဵတ်ႈၼႆႉၶႃႈၼေႃႈ ၵီႇလႃးၼႆႉၶႃႈၼေႃႈ လႄႈၵေႃႈ သဵတ်ႉထၵိတ်ႉၼႆႉၶႃႈၼေႃႈ သုၶၽၢပ်ႈၼႆႉၶႃႈၼေႃႈ။ ဢေႃႈ ၼႆႉၶႃႈ ႁဝ်းလိူၵ်ႈလႆႈမူတ်းၶႃႈၼေႃႈ။ ပိူဝ်ႈႁဝ်းတေႁဵတ်းႁိုဝ် ႁႂ်ႈမၼ်းလႆႈငိုၼ်းလႃႇ မၼ်းတေႁဵတ်းႁိုဝ် ဢၢၼ်ႇၶၢဝ်ႇလႄႈ ႁဵတ်းႁိုဝ်လႆႈငိုၼ်းၼႆႉၶႃႈၼေႃႈ။ ၵမ်းၼႆႉၶႃႈ တေတဵၵ်းၶဝ်ႈၵႂႃႇတူၺ်းၵႆၵႆၼႆႉၶႃႈၼေႃႈ ဝီႇတီႇဢူဝ်ႇၼႆႉၶႃႈၼေႃႈ။ ၼႆႉၶႃႈ ပိူဝ်ႈႁဝ်းတဵၵ်းၵႂႃႇတီႈဝီႇတီႇဢူဝ်ႇၶႃႈၼေႃႈ ၼႆႉၶႃႈၼေႃႈ တေမီးငိုၼ်းတူဝ် B ၼႆႉၶႃႈၼေႃႈ တေဢၼ်ၼႆႉတေမုၼ်မုၼ်ၶႃႈၼေႃႈ ပိူဝ်ႈႁဝ်းဢၢၼ်ႇၶၢဝ်ႇႁႂ်ႈၼႆႉၶႃႈၼေႃႈ။ ႁဝ်းဢမ်ႇဢၢၼ်ႇၵေႃႈလႆႈၶႃႈ ႁဝ်းၶႄႈလိူၼ်ႈၶိုၼ်ႈလိူၼ်ႈလူင်းႁႂ်ႈၼႆႉၶႃႈၼေႃႈ မၼ်းဢၼ်ၼႆႉၵေႃႈမုၼ်ၵႂႃႇမုၼ်ၵႂႃႇမုၼ်ပၼ်ႁႂ်ႈၼႆႉၶႃႈၼေႃႈ။ ၵေႃႈၼႆႉၶႃႈ တီႈႁဝ်းတေလႆႈငိုၼ်းၶႃႈၼေႃႈ မိူၼ်တင်းႁဝ်းဢၢၼ်ႇၶၢဝ်ႇလႆႈငိုၼ်းၼႆႉၶႃႈၼေႃႈ။ ႁဝ်းၵူတ်းလႆႈတူၺ်းလႆႈမူတ်းၶႃႈၼေႃႈ တီႈပဵၼ်ဝီႇတီႇဢူဝ်ႇၼႆႉၶႃႈၼေႃႈ ၵူတ်းၵမ်းလႂ်ၵေႃႈလႆႈၵမ်းၼၼ်ႉၶႃႈ ပိူင်ပၼ်လႆႈႁွပ်ႈ တေပဵၼ်ငိုၼ်းၼႃႇၶႃႈၼေႃႈ။ ၵေႃႈလႆႈပွၵ်ႈဢိတ်းပွၵ်ႈဢွတ်းၶႃႈၼေႃႈ တႄႉၵေႃႈလႆႈလႄႈလႄႈၶႃႈၼေႃႈ။ ၵေႃႈ ပိူဝ်ႈ 10,000 ထဝ်ႈၵပ်း 10 ဝၢတ်ႇငိုၼ်းထႆးၼႆႉၶႃႈၼေႃႈ 10,000 ၶႃႈၼေႃႈ။ ပေႃးၼိုင်ႈၵမ်းႁဝ်းတူၺ်းလႆႈၼိုင်ႈလွပ်ႈၼႆႉၵေႃႈ ႁဝ်းၵေႃႈလႆႈၶႃႈၼေႃႈ 30 40 ၶႃႈၼေႃႈ။ 30 10 ၼႆႉတေလႆႈၵႃႈႁိုဝ်ၶႃႈ။ ဢေႃႈ ၼႆႉ 31 လဵၼ်ၼႃႇၶႃႈၼေႃႈ။ ပိူဝ်ႈႁဝ်းတူၺ်းၶူဝ်းသၼႃးၼႆႉၵေႃႈ လႆႈထႅင်ႈ 31 လဵၼ်ၼႃႇၶႃႈၼေႃႈ။ ႁဝ်းၵေႃႈတူၺ်းၶူဝ်းသၼႃးၶႃႈၼေႃႈ။ ဢေႃႈ ၼႆႉၶႃႈ ႁဝ်းပိုတ်ႇၵမ်းဝႆႉၶႃႈၼေႃႈ တူၺ်းၶူဝ်းသၼႃးၸိူင်ႉၼႆၶႃႈၼေႃႈ။ ဢေႃႈ ႁဝ်းၵေႃႈလႆႈ တေလႆႈပဵၼ် 61 ၼႆၶႃႈၼေႃႈ။ ၵေႃႈမၼ်းၵေႃႈၽိူမ်ႉပၼ်ႁဝ်းၼႆလႄႈလႄႈၶႃႈၼေႃႈ။ ႁဝ်းဢၢၼ်ႇၶၢဝ်ႇ မီးဝေႇလႃးဝၢင်းဝၢင်းၶႃႈၼေႃႈ ၵေႃႈတူၺ်းၵႂႃႇၶႃႈၼေႃႈ။ ၵေႃႈမႃးလဵပ်ႈႁဵၼ်းတူၺ်းၸွမ်းၵၼ်ၶႃႈၼေႃႈ။ ဢေႃႈ ၼႆၶႃႈၼေႃႈ။ ႁဝ်းၵေႃႈပႂ်ႉဢိတ်းၶႃႈၼေႃႈ ပရမၢၼ်းၼႃးထီး ၼႃးထီးပၢႆပၢႆဢိတ်းၶႃႈၼေႃႈ။ မၢင်ဢၼ်ၵေႃႈဢမ်ႇထိုင်ၼႃးထီးၶႃႈၼေႃႈ လႅဝ်းတႄႇၶူဝ်းသၼႃးၶႃႈၼေႃႈ။ ဢေႃႈ ၼႆၵေႃႈလႆႈၶႃႈၼေႃႈ။ ႁဝ်းၵေႃႈထွႆလင်ၶိုၼ်းၶႃႈၼေႃႈ။ ဢေႃႈ ၼႆၵေႃႈ ႁဝ်းၵေႃႈၵႂႃႇလိူၼ်ႈထႅင်ႈၶႃႈၼေႃႈ။ ပေႃးႁဝ်းလိူၼ်ႈထႅင်ႈၵေႃႈ မၼ်းၵေႃႈပၼ်ႇပၼ်ထႅင်ႈႁႂ်ႈၼႆၶႃႈၼေႃႈ။ ပၼ်ႇပၼ်ႁႂ်ႈၼႆ တိၵ်းတိၵ်းၶႃႈၼေႃႈ။ ၼႆၶႃႈ ႁဝ်းၵေႃႈတူၺ်း ႁဝ်းၵေႃႈဢၢၼ်ႇၼေႃႈ။ ၵႆႉဢၢၼ်ႇၵေႃႈဢၢၼ်ႇၶႃႈၼေႃႈ။ ပေႃးဢမ်ႇၵႆႉဢၢၼ်ႇၵေႃႈ လိူၼ်ႈၶိုၼ်ႈလိူၼ်ႈလူင်းၼႆၶႃႈၼေႃႈ။ ပေႃးၵႂႃႇဢၢၼ်ႇၶၢဝ်ႇမႃး ႁဝ်းၵေႃႈတဵၵ်းၵႂႃႇၶၢဝ်ႇမႃးထႅင်ႈၼႆၵေႃႈလႆႈၶႃႈ။ မၼ်းၵေႃႈ ႁွပ်ႈမၼ်းၵေႃႈတေယူႇဝႆႉပိူင်ၵဝ်ႇၶႃႈၼေႃႈ။ မၼ်းၵေႃႈတေမႃးတၢင်းၼႃႈမႃးၸိူင်ႉၼႆၶႃႈၼေႃႈ။ ဢေႃႈ ၼႆၶႃႈ ၶၢဝ်ႇယၢင်ႇၵူႈဝၼ်းဝၼ်းၶႃႈၼေႃႈ မၼ်းတေဢပ်ႉတဵတ်ႉပၼ်တႃႇသေႇၶႃႈၼေႃႈ။ ဢေႃႈ ၼႆၶႃႈၼေႃႈ ၶၢဝ်ႇၵၢၼ်မိူင်း ၶၢဝ်ႇၵၢၼ်ၵူႈၸိူဝ်ႉၵူႈမဵဝ်းၶႃႈၼေႃႈ။ ၵေႃႈတေမႃးလေႃးၵၼ်ဝႆႉယူႇၼႂ်းၼႆႉၼႆၶႃႈၼေႃႈ ဝႆးၶႃႈၼေႃႈ။ ၶႂ်ႈဢပ်ႉတဵတ်ႉပၼ်ၵူႈၸုမ်းၶႃႈၼေႃႈ ၼႂ်းလၢပ်ႉၼႆၶႃႈၼေႃႈ ၵေႃႈႁဝ်းတဵၵ်းလၢပ်ႉႁႂ်ႈၼႆၶႃႈၼေႃႈ။ ဢေႃႈ ၼႆၶႃႈ 26 ၼႃႇၶႃႈၼေႃႈ 26 လဵၼ်ၼႆၶႃႈၼေႃႈ။ ၵေႃႈႁဝ်းၵေႃႈထွႆလင်ၸိူင်ႉၼႆၶႃႈၼေႃႈ။ ႁဝ်းၶႂ်ႈဢၢၼ်ႇဢီႈသင် တၢင်ႇၶၢဝ်ႇတၢင်ႇပရထဵတ်ႈ ၶၢဝ်ႇတၢင်ႇပရထဵတ်ႈ ႁဝ်းၵေႃႈတူၺ်းႁႂ်ႈၼႆၶႃႈၼေႃႈ။ ႁဝ်းၵေႃႈတဵၵ်းၶဝ်ႈတူၺ်းၶႃႈၼေႃႈ ၵၢၼ်ၾုတ်ႉပွၼ်းႁႃႉ ဢီႈသင် မၢၵ်ႇၼင်ႁႃႉၼႆၶႃႈၼေႃႈ။ ႁဝ်းၵေႃႈတဵၵ်းၶဝ်ႈႁႂ်ႈၼႆၶႃႈၼေႃႈ။ ပေႃးၶႂ်ႈဢၢၼ်ႇၵေႃႈဢၢၼ်ႇပၼ်ႁႂ်ႈၼႆၶႃႈၼေႃႈ။ ပေႃးဢမ်ႇဢၢၼ်ႇပၼ်ၵေႃႈ လိူၼ်ႈၶိုၼ်ႈလိူၼ်ႈလူင်းႁႂ်ႈၼႆၵေႃႈလႆႈၶႃႈၼေႃႈ။ ၵေႃႈၼႆၶႃႈ ႁဝ်းၵေႃႈတူၺ်းႁူဝ်ၶေႃႈၶႃႈၼေႃႈ ႁဝ်းၶႂ်ႈဢၢၼ်ႇဢၼ်လႂ်ၼႆၶႃႈၼေႃႈ။ ၵေႃႈၼႆၶႃႈၼေႃႈ ၵေႃႈမႃးလဵၼ်ႈမႃးဢၢၼ်ႇတူၺ်းၵၼ်ၶႃႈၼေႃႈ။ ပေႃးဝႃႈထိုင် 100,000 ဢႃႈ ၼႆ ႁဝ်းၵေႃႈမႃးထွၼ်တူၺ်းၸွမ်းၵၼ်ၶႃႈၼေႃႈ။ ပေႃးဝႃႈ 10,000 လဵၼ်ၼႆ ထဝ်ႈၵပ်း 10 ဝၢတ်ႇထႆးၼႆၶႃႈၼေႃႈ။ ၵေႃႈ ပေႃးလႆႈထိုင် 100,000 ၼႆ ၵေႃႈမႃးထွၼ်တူၺ်းၶႃႈၼေႃႈ။ ၵေႃႈလႆႈငၢႆႈယူႇၶႃႈၼေႃႈ။ ဝၼ်းဝၼ်းၼႃႇ ပေႃးႁဝ်းမီးဝေးလႃး လႆႈတူၺ်းပၼ်တင်း တူၺ်းပၼ်ပွႆႇပွႆႇၵေႃႈလႆႈၶႃႈၼေႃႈ။ ၵေႃႈၼႆၶႃႈ ၵေႃႈတူၺ်းပၼ်ၶူဝ်းသၼႃးၶဝ် ဢိတ်းဢိတ်းဢွတ်းဢွတ်း ၸိူင်ႉၼႆၶႃႈၼေႃႈ။ ဢဝ်ထမ်းဝေးလႃးဝၢင်ႈ ႁႂ်ႈပဵၼ်ပရယူတ်ႇၼႆၶႃႈၼေႃႈ။ ၵေႃႈမႃးႁဵၼ်းႁူႉၵၼ်တူၺ်းၸွမ်းၵၼ်ၶႃႈၼေႃႈ။ ၵေႃႈ တူၺ်းၶူဝ်းသၼႃးၵႂႃႇႁႂ်ႈၼႆတႄႉၶႃႈၼေႃႈ။ ၼႆၶႃႈ ယႃႇပေၶၢၼ်ႉတူၺ်းၶူဝ်းသၼႃးၶႃႈလႃႈ။ တီႈႁဝ်းမီးလၢႆလၢႆၸွမ်းၵေႃႈ ပိူဝ်ႈၶူဝ်းသၼႃးၼၼ်ႉၼႆၶႃႈၼေႃႈ၊ ၵဵဝ်ႇၺႃႇၼႆၶႃႈၼေႃႈ။ ဢေႃႈ ၼႆၶႃႈ ပိူင်သုတ်းယဝ်ႉ ႁဝ်းၵေႃႈပိၵ်ႉၵႂႃႇၼႆၶႃႈၼေႃႈ။ ဢေႃႈ ၼႆၶႃႈ ၵေႃႈၼႃႈတႃဢႅပ်ႉၵေႃႈ တေပဵၼ်ၸိူင်ႉၼႆၼႆၶႃႈၼေႃႈ၊ ထႆးတေးလီႇၼႆၶႃႈၼေႃႈ။ ၵေႃႈၽၢၵ်ႇတႆးၵေႃႉတႆးသေႁဝ်းၶဝ် ပေႃးၵေႃႉလႂ်ပႆႇယၢမ်ႈႁဵတ်း ၵေႃႉလႂ်ၶႂ်ႈႁဵတ်းၼႆၵေႃႈ ၼႆၶႃႈၼေႃႈ၊ ရႁတ်ႉၼႄႉၼမ်းၼႆၶႃႈၼေႃႈ။ SS67777B ၼႆၶႃႈၼေႃႈ။ SS6 ၼႆၶႃႈၼေႃႈ၊ 77B ၼႆၶႃႈၼေႃႈ။ ၵေႃႈရႁတ်ႉၼႄႉၼမ်းၶႃႈၼေႃႈ။ ၵေႃႈတႆးၵေႃႉၶဝ် ဢဝ်ရႁတ်ႉဢၼ်ၼႆႉၵႂႃႇသႂ်ႇၵေႃႈလႆႈၼႆၶႃႈၼေႃႈ။ တေလႆႈႁပ်ႉငိုၼ်း 30 လဵၼ် 30 လဵၼ်ၼႆၶႃႈၼေႃႈ။ ၵေႃႈတေမီးဝႆႉပၼ်တၢင်းၼႂ်းၵမ်းလဵဝ်ၼႆၶႃႈၼေႃႈ။ ဢေႃႈ ၽၢၵ်ႇတႆးၵေႃႉႁဝ်းတႆးသေၶဝ် တိတ်းတၢမ်းဝႆႉပၼ်ပႃးၼႆၶႃႈၼေႃႈ။ ဢေႃႈ မႂ်ႇသုင်တႆးၵေႃႉတႆးသေၶဝ်တင်းသဵင်ႈၶႃႈ။ မႂ်ႇသုင်ၶႃႈ။